မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၼႂ်းမိူင်းတႆးႁဝ်းၶႃႈၼႆႉ ပဵၼ်မိူင်းပိုင်ႈဢိင်မႄႈၼမ်ႉသေ ၽုၵ်ႇသွမ်ႈမၢၵ်ႇၶဝ်ႈတဝ်ႈၼမ်ႉ ႁႃၵိၼ်လဵင်ႉတွင်ႉ။ ပေႃးဢမ်ႇမီးမႄႈၼမ်ႉ ၼမ်ႉပုင်ႇၼမ်ႉႁူးၸိုင် ၵူၼ်းမိူင်းတႆးယၢပ်ႇၽိုတ်ႇၶၢၼ်ၸႂ်။ ၵွပ်ႈၼႆလႄႈ ၸွမ်းၼင်ႇၶူင်းၵၢၼ်လူင်ပွင်ၸိုင်ႈ ဢၼ်တေဢၢၼ်းသၢင်ႈၽၢႆတတ်းႁႄႉမႄႈၼမ်ႉၼႂ်းမိူင်းတႆးၸိူဝ်းၼၼ်ႉလႄႈသင် ဢၼ်တေၶုတ်းၸူင်ႁႃႁႄႈၸိုၼ်းထၢၼ်ႇႁိၼ်ၸိူဝ်းၼႆႉလႄႈသင် ၸၢင်ႈမီးၽွၼ်းႁၢႆႉတုမ်ႉတိူဝ်ႉတေႃႇသိင်ႇဝႅတ်ႉလွမ်ႉ ၼမ်ႉလိၼ်ႁိၼ်ၽႃ ၵူၼ်းဝၢၼ်ႈၵူၼ်းမိူင်းလႄႈ ၵူၼ်းမိူင်းတႆးၸင်ႇလႆႈသၢၼ်ၶတ်းၶူင်းၵၢၼ်သေ ႁႄႉၵင်ႈၼမ်ႉလိၼ်ႁိၼ်ၽႃမႃးတႃႇသေႇ။ တီႈမိူင်းၼၢႆးၵေႃႈတေႃႈၼင်ႇၼၼ် ၵူၼ်းမိူင်းၼၢႆးလႆႈငိၼ်းၶၢဝ်ႇဝႃႈ ၶွမ်ႇပၼီႇၸဝ်ႈငိုၼ်းသႃး တေမႃးၶုတ်းၸူင်ယႃႉၼမ်ႉႁူးၸၢၵ်ႈတေႃႇ ဢၼ်လဵင်ႉသၢႆၸႂ်ၵူၼ်းမိူင်းတႆးပွတ်းၸၢၼ်း လၢႆလၢႆၸႄႈဝဵင်းၼၼ်ႉၼႆလႄႈ ဢွၼ်ၵၼ်မႆႈၸႂ်သေ ႁၢင်ႈႁႅၼ်းတိုၼ်ႇတူဝ်ဝႆႉတႃႇသေႇ။ ၵပ်းၵၢႆႇလႄႈထၢၼ်ႇႁိၼ်တႄႉ ငိၼ်းဝႃႈ ပိူၼ်ႈၶႂ်ႈမႃးၶုတ်းတီႈတၢင်းၼမ်ႉမေႃႇငိုၼ်းၼႆႉ မၼ်းမီးၼႂ်းၼႄႇၼမ်ႉၸၢင်ၶႃႈ ပဵၼ်ႁႆးၽၵ်း။ ၵူၺ်းၵႃႈ ၶႂ်ႈဝႃႈတႄႉ မၼ်းပဵၼ်ႁူဝ်မၼ်း ႁူဝ်ၼမ်ႉႁူးၸၢၵ်ႈတေႃႇၶႃႈၼၼ်ႉၼႃႇ မၼ်းတေပဵၼ်သၢႆဢၼ်လဵဝ်ၵၼ်။ ၵမ်းၼႆႉ ႁမ်ႉၼႆႉ ၼႂ်းပီၵၢႆပီၼႆႉမႃးၼႆႉ ငိၼ်းၽၢႆႇမီးပုၼ်ႈၽွၼ်းၶဝ်တၢင်းၼွၵ်ႈ ၶဝ်မႃးလဝ်ႈတီႈၸဝ်ႈသြႃႇ ယွၼ်ႉၵူၺ်းဝႃႈ ၸဝ်ႈသြႃႇၶဝ်တႄႉ ဢမ်ႇၽွမ်ႉၼႆၶႃႈဝႃႈ။ ၼမ်ႉႁူးၸၢၵ်ႈတေႃႇ ၼႂ်းၸႄႈဝဵင်းမိူင်းၼၢႆးၼႆႉ ပဵၼ်တီႈႁူဝ်ၼမ်ႉဢၼ်လႆလတ်းဝဵင်း ပဵၼ်ၼမ်ႉဢၼ်ၸဝ်ႈႁႆႈၸဝ်ႈၼႃးၵူၼ်းမိူင်းၼၢႆး လႆႈၸႂ်ယႂ်ႇပိုင်ႈဢိင် ဢဝ်လဵင်ႉတူင်ႈၼႃး သွင်ၶႅပ်ႇၶၢင်ႈၵႄႈၼမ်ႉ ၼပ်ႉႁူဝ်ပၢၵ်ႇႁူဝ်ႁဵင်လွၵ်း။ ၶဝ်ႈသၢၼ်မိူင်းၼၢႆးၼႆႉ လဵင်ႉၵူၼ်းမိူင်းတႆးပွတ်းၸၢၼ်း လၢႆလၢႆၸႄႈဝဵင်း။ ၵွပ်ႈၼႆ ၵၢၼ်ၶုတ်းထၢၼ်ႇႁိၼ်တီႈႁူဝ်ၼမ်ႉၼႆႉ တုမ်ႉတိူဝ်ႉၵူၼ်းမိူင်းၼၢႆးၵူၺ်းဢမ်ႇၵႃး တုမ်ႉတိူဝ်ႉပႃးထိုင်ၵူၼ်းမိူင်းၸိုင်ႈတႆးပွတ်းၸၢၼ်းတင်းထုင်ႉ။ ၵွပ်ႈၼႆလႄႈ ပီႈၼွင်ႉၵူၼ်းမိူင်းၼၢႆး တိုၼ်းတေဢမ်ႇၽွမ်ႉၸွမ်းလႆႈ ၶူင်းၵၢၼ်ၶုတ်းထၢၼ်ႇႁိၼ်ၼႆႉဝႃႈၼႆ။ မိူင်းၼၢႆးၼႆႉတႄႉ ပေႃးဝႃႈမႃးၶုတ်းထၢၼ်ႇႁိၼ် ပေႃးဝႃႈတိူဝ်ႉၼမ်ႉ တိူဝ်ႉၼွင် တိူဝ်ႉဢၼ်ၽွၼ်းလီ ပေႃႈမႄႈပီႈၼွင်ႉၵူၼ်းမိူင်းၼႆႉတႄႉ ႁဝ်းၶႃႈၼႆႉ တႅၼ်းၽွင်းတႄႉ ႁဝ်းၶႃႈတိုၼ်းၽွမ်ႉလၢင်ႉၶႃႈ။ ၽူႈတႅၼ်းၽွင်းပႃႇတီႇသိူဝ်ၽိူၵ်ႇ ၽွင်းပၢၼ်သၽႃးၵမ်းႁႅၵ်ႈၵေႃႈလၢတ်ႈဝႃႈ ၶွမ်ႇပၼီႇၸဝ်ႈငိုၼ်းသႃး ၶိူင်ႈဢၢင်ႈၶႂ်ႈၶုတ်းထၢၼ်ႇႁိၼ်တီႈႁူဝ်ၼမ်ႉၼႆႉ ဢမ်ႇၸႂ်ႈယၢမ်းလဵဝ်ၵူၺ်း။ ၸဵမ်မိူဝ်ႈပီ 2010 ၼၼ်ႉၵေႃႈ ၶိူင်ႈဢၢင်ႈမႃးၶုတ်းယဝ်ႉၵမ်းၼိုင်ႈ။ ၽွင်းၼၼ်ႉၵေႃႈ ၵူၼ်းမိူင်းၼၢႆးဢမ်ႇၽွမ်ႉၸွမ်းလႄႈ ယူႇတီႈၽူႈတႅၼ်းၽွင်းသေ လႆႈဢဝ်လွင်ႈၼႆႉ ၵႂႃႇလၢတ်ႈၼႂ်းသၽႃး ႁူမ်ႈၵၼ်တိုၵ်းတေႃးတေႃႇသူႈသၢၼ်ၶတ်းမႃးယဝ်ႉၵမ်းၼိုင်ႈ။ ဝၢႆးၼၼ်ႉ ယဵၼ်ၵႂႃႇၵမ်းၼိုင်ႈသေ ယၢမ်းလဵဝ်ၶိုၼ်းလႆႈငိၼ်းၶၢဝ်ႇဝႃႈ တေမႃးၶုတ်းၼႆထႅင်ႈလႄႈ ၵူၼ်းမိူင်းၼၢႆး ၸုမ်းႁၵ်ႉသႃသိမ်းပႅင်း ၾိင်ႈတိုၼ်းပဵၼ်ၼမ်ႉႁူးၸၢၵ်ႈတေႃႇမႃးၵူႈပီပီလႄႈ ၽူႈတႅၼ်းၽွင်း ဢိၵ်ႇၸဝ်ႈသြႃႇၸဝ်ႈၶူးဝႃး တေႁူမ်ႈၵၼ်သၢၼ်ၶတ်းတေႃႇသူႈၵႅတ်ႇၶႄၵႂႃႇထိုင်တီႈဢွင်ႇမၢၼ် ၼင်ႇပီႈၼွင်ႉမိူင်းၵိုင်ၶဝ်ႁဵတ်းၼႄတူဝ်ယၢင်ႇလီဝႆႉၼၼ်ႉဝႃႈၼႆ။ မႂ်ႇသုင်ၶႃႈ။